ဢီႇရၢၼ်းလႄႈ ဢိတ်ႇသရေးၼႆႉၼႆႉ မိူဝ်ႈလဵဝ်ၼႆႉ ၶဝ်တိုၵ်းၵၼ်မႃးၼႆႉ မၼ်းပဵၼ်ဢၼ်တိုၵ်းၵၼ်မႃး ႁၢဝ်ႈႁႅင်းတႄႉတႄႉၼႃႇ၊ တိုၵ်းၵၼ်မႃး ႁၢဝ်ႈႁႅင်းတႄႉတႄႉ။ ၵူၺ်းၵႃႈဝႃႈ တင်းသွင်ၽၢႆႇၼႆႉ ဢိတ်ႇသရေး လႆႈလၢတ်ႈဝႃႈ တေၽဵဝ်ႈပႅတ်ႈပႃး ၽူႈၼမ်းၶဝ်ၼၼ်ႉၶႃႈၼႃႇၼေႃႈ၊ တေၽဵဝ်ႈပႅတ်ႈ ၽူႈၼမ်းၶွင်ဢီႇရၢၼ်း ပွင်ႇဝႃႈ ၶႃႈတၢႆပႅတ်ႈၼေႃႈ၊ ၶႃႈတၢႆပႅတ်ႈ ၽူႈၼမ်းဢီႇရၢၼ်း။ ဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ ဢွၵ်ႇမႃးယွၼ်းဝႆႉၼႃႇ၊ မႃးယွၼ်းဝႆႉ။ ၵမ်းၼႆႉ ဢမ်ႇႁူႉဝႃႈ ၼေႇတၼ်ႇယႃႇႁူးၼႆႉ တေထွမ်ႇလႆႈ ဢမ်ႇႁူႉၶႃႈၼႃႇ။ တႄႉ ၼေႇတၼ်ႇယႃႇႁူးၵေႃႈ မၼ်းၵေႃႈလၢတ်ႈဝႃႈ ပေႃးဝႃႈ ဢီႇရၢၼ်းၼႆႉ ယွမ်းၵိုတ်းပၢင်တိုၵ်း ယွမ်းၵိုတ်းပၢင်တိုၵ်းလႄႈ ယွမ်းၵိုတ်းလွင်ႈဝူၼ်ႉႁဵတ်းသၢင်ႈ ၶိူင်ႈလၢၵ်ႈၼၢၵ်ႈ ၼိဝ်းၶလီးယႃးၼၼ်ႉ ဢိတ်ႇသရေးၵေႃႈ တေယွမ်းၵိုတ်းယူႇၼႆၶႃႈၼေႃႈ။ ဢိတ်ႇသရေးၵေႃႈ ဝႃႈဝႆႉၸိူင်ႉၼၼ်ယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တေႃႇႁႂ်ႈတင်းသွင်ၽၢႆႇၼႆႉ ဝႃႈဝႆႉၸိူင်ႉၼၼ်သေတႃႉၵေႃႈ မၼ်းပႆႇယဝ်ႉၼၼ်ႉၼေႃႈ။ တင်းသွင်ၽၢႆႇၼႆႉ မၼ်းတိုၵ်ႉမီးႁႅင်းမၢင်ၵၼ်ယူႇ။ ထၢမ်ဝႃႈ မိုဝ်းထီႉသၢမ် တေၶဝ်ႈမႃးၼႆ ပေႃးၶဝ်ႈမႃးၵေႃႈ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉ ယွမ်းၵိုတ်းပၢင်တိုၵ်းလႃးလႃး တိုၵ်ႉတေသိုပ်ႇမၢင်ႉ ဢိတ်ႇသရေး တိၵ်းတိၵ်းၼႆ ဢမေႇရိၵၢၼ်ႇၶဝ်ၵေႃႈ တေၸွႆႈႁႄႉတၢင်းၵၢင်ႁၢဝ်တီႈၼႆႈ။ ၵမ်းၼႆႉ ဢိတ်ႇသရေးၶဝ်ၵေႃႈ ၶိူင်ႈမိၼ်ၼႆႉ မၢင်ႉႁႂ်ႈၼႂ်းမိူင်းဢီႇရၢၼ်းဢဝ်တိၵ်းတိၵ်းၼႆ။ မိူဝ်ႈၼၼ်ႉၼႆႉ ပေႃးဝႃႈ ဢူၺ်းလီဢီႇရၢၼ်းၼႆႉ ဢမ်ႇမီးၽႂ်မႃးၸွႆႈမၼ်း၊ သင်ဝႃႈမႃးၵေႃႈ ရတ်ႉသျႃးသူင်ႇၶိူင်ႈၵွင်ႈၵၢင်ႇမႃး၊ ၶႄႇသူင်ႇၶိူင်ႈၵွင်ႈၵၢင်ႇမႃး ၸိူဝ်းၼႆႉ မၼ်းၸွႆႈၵူၼ်း မၼ်းၸွႆႈလႆႈၵေႃႈ မၼ်းၸွႆႈယိုဝ်းၵူၺ်း၊ မၼ်းၸွႆႈဢဝ်ၶိူင်ႈလၢၵ်ႈၼၢၵ်ႈမႃးပၼ်ႁႂ်ႈယိုဝ်းၵူၺ်း။ ၵူၺ်းၵႃႈ ႁႅင်းတႃႇတေႁပ်ႉမိုဝ်းတီႈဢိတ်ႇသရေးၼၼ်ႉ ဢီႇရၢၼ်းတေဢမ်ႇႁပ်ႉလႆႈၶႃႈၼႃႇ။ ယွၼ်ႉပိူဝ်ႈၼႆ ဢီႇရၢၼ်းၼႆႉ မၼ်းၸိူင်ႉႁဝ်းၶႃႈဝႃႈ မၼ်းတႃႇတေယိုဝ်းၵႂႃႇၸူးမိူင်းဢိတ်ႇသရေးၼႆႉ မၼ်းလႆႈၶၢမ်ႈပဵၼ်သၢမ်မိူင်းၶႃႈၼႃႇ။ မၼ်းလႆႈၶၢမ်ႈပဵၼ်သၢမ်မိူင်း။ ၵမ်းၼႆႉ ဢိတ်ႇသရေးၼႆႉ တႃႇတေၵႂႃႇယိုဝ်းဢီႇရၢၼ်းၼႆႉ ဢဝ်ၶိူင်ႈမိၼ်မၼ်းလတ်းၵႂႃႇတၢင်းလတ်းပႅတ်ႈဢေႃႈၼေႃႈ၊ ၵႂႃႇတၢင်းလတ်း ၵႂႃႇတၢင်းသီးရီးယႃး ၶဝ်ႈမႃးတၢင်းဢီႇရၵ်ႉ လုၵ်ႉဢဝ်ဢီႇရၵ်ႉ ၶဝ်ႈမႃးယိုဝ်းသႂ်ႇဢီႇရၢၼ်း ႁႂ်ႈၼႃႇ။ ဢၼ်ၼႆႉ ၶီႈမူဝ်ႉယူႇတႆးဝႃႈ ၶီႈမူဝ်ႉတႆး မႂ်းတူၺ်းဢဝ် မႂ်းတႅမ်ႈၼႆၵေႃႈ မႂ်းဢွၵ်းဢေႃ မႂ်းပိုမ်ႉတၼ်းပိူၼ်ႈယူႇယဝ်ႉဝႃႈၼႃႇ။ ၵူၼ်းမီးတၢင်းႁူႉပၢႆးဝူၼ်ႉၶဝ်ၼႆႉ တေႃႇႁႂ်ႈၶဝ်ဢမ်ႇၵျိူၵ်ႈၵေႃႈယဝ်ႉ ၶဝ်ဢမ်ႇမီးၶၢဝ်းယၢမ်းၵႂႃႇတႅမ်ႈဝႃႈတၢင်းၽႂ် ဢမ်ႇမီးၶၢဝ်းယၢမ်းၵႂႃႇတႅမ်ႈလႃႇၽႂ်ၼႃႇ။ ပေႃးၶဝ်ဢမ်ႇၵျိူၵ်ႈ ၶဝ်ၵေႃႈဢမ်ႇတူၺ်း ၶဝ်လိူၵ်ႈၵႂႃႇတူၺ်းတၢင်ႇဢၼ်။ ဢၼ်ၼႆႉပဵၼ်ၵူၼ်းမီးတၢင်းႁူႉၶဝ်ၼႃႇ။ ၵူၼ်းဢၼ်ၵႆႉၵႂႃႇတႅမ်ႈဝႃႈ တၢင်းပိူၼ်ႈမဵဝ်းတႆးမဵဝ်းၼိူဝ်ၼၼ်ႉ ဢွၵ်းဢေႃမၼ်းၵေႃႈ မၼ်းပဵၼ်သုၼ်ႇတိၼ်ပိူၼ်ႈဝႃႈၼႃႇ ဝႃႈသိုဝ်ႈသိုဝ်ႈမၼ်းၼႃႇ။ ပႆပဵၼ်ထႁၢၼ်သီႈၼႆႉ ၵႂႃႇပဵၼ်ၼၼ်ႉ ဢမ်ႇၸႂ်ႈလွင်ႈယႂ်ႇၼႃႇ။ သိုၵ်းၼႆႉ တိုၵ်းသေလႄႈပေႉမႃး မၼ်းမီးလွင်ႈလူႉတၢႆ။ ဢမ်ႇလႆႈတိုၵ်းသေလႄႈ ၸႂ်ႉၺၢၼ်ႇပိင်ႇၺၢၼ်ႇ ၼမ်ႉၵတ်ႉၸဝ်ႈၶဝ်သေ တိုၵ်းသေပေႉၼၼ်ႉ ပဵၼ်ၵူၼ်းၵေႃႉဢွင်ႇမၢၼ်။ သိုၵ်းဢမ်ႇလႆႈတၢႆသေၵေႃႉ ၵူၼ်းၵေႃႈဢမ်ႇလႆႈပၢႆႈ ၵူၼ်းမိူင်းၵေႃႈဢမ်ႇၵွတ်ႇၽၢၼ်ၶႃႈ။ ဢၼ်ၼႆႉ ပိူၼ်ႈပွင်ႇဝႃႈ ၵၢၼ်မိူင်းၵၢၼ်သိုၵ်း ဢၼ်ဝႃႈၼၼ်ႉ မၼ်းတေလႆႈမီးၼႅဝ်းတၢင်းၶွင်ၽႂ်ၶွင်မၼ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ် ပိူဝ်ႈပႆႇဝႃႈ ၵႂႃႇတူၺ်းၵႆဢႃႉ တူၺ်းၵူၼ်းၵေႃႉတႅမ်ႈၶိုၼ်ႈမႃး ၵူၼ်းၵေႃႉတႅမ်ႈၶိုၼ်ႈမႃး ဢွၵ်းဢေႃမၼ်းၼၼ်ႉၼႃႇ ႁႃငိုၼ်းၵေႃႈ ယၢပ်ႇဢႃႉၼႃႇ။ မီးငိုၼ်းမႃး တႃႇတေဢဝ်ငိုၼ်းၼၼ်ႉ ၸႂ်ႉပဵၼ်ၽွၼ်းလီ ပူၵ်းပွင်ၼႃႈႁိူၼ်းမၼ်းၵေႃႈ ယၢပ်ႇဢႃႉ။ ယွၼ်ႉဝႃႈ ဢွၵ်းဢေႃမၼ်းၼၼ်ႉ မၼ်းဢမ်ႇမေႃၸႅၵ်ႇၽႄၼႃႇ။ မၼ်းမီးၸႂ်ဢၶတိ မီးၸႂ်ဢမ်ႇၵျိူၵ်ႈသူင်ပိူၼ်ႈၼႃႇ ၽွမ်ႉၶႂ်ႈလႃႇ ၶႂ်ႈႁႂ်ႈပိူၼ်ႈႁႅင်းၸႂ်တူၵ်းၼႃႇ။ ၵေႃႈထၢမ်ဝႃႈ ပိူၼ်ႈၼႆႉ ႁႅင်းၸႂ်တူၵ်း ယွၼ်ႉပိူဝ်ႈၵႂၢမ်းလၢတ်ႈၸဝ်ႈၵဝ်ႇ ၶတ်းၸႂ်လႃႇ ၶတ်းၸႂ်သႄႉ ၶတ်းၸႂ်ၼႄး ႁႂ်ႈပိူၼ်ႈႁႅင်းၸႂ်တူၵ်း။ ၵူၼ်းၸိူဝ်းၼႆႉ မၼ်းၶိုၼ်ႈယႂ်ႇၼႃႇ။ ပေႃးဝႃႈမီးၼႅဝ်းတၢင်းပၢႆးဝူၼ်ႉၸိူင်ႉၼၼ်ၼႃႇ ဢမ်ႇၸႂ်ႈၵူၼ်းတီႈတေၶိုၼ်ႈယႂ်ႇ။ ဢွၼ်ႁူဝ်ပိူၼ်ႈၵေႃႈဢမ်ႇလႆႈ ၸွမ်းလင်ပိူၼ်ႈၵေႃႈဢမ်ႇလႆႈၼႃႇ။ တႄႇဝႃႈ ၼႃႈႁိူၼ်းမၼ်းၵေႃႈ ယုမ်ႇယမ်ဝႃႈ ဢမ်ႇၸၢင်ႈၶိုၼ်ႈယႂ်ႇ။ ၵူၼ်းတီႈမီးၼႃႈႁိူၼ်းၶိုၼ်ႈယႂ်ႇ ၵူၼ်းတီႈႁဵတ်းႁႂ်ႈတူဝ်မၼ်းၶိုၼ်ႈယႂ်ႇ ၵူၼ်းတီႈႁဵတ်းႁႂ်ႈၸိူဝ်ႉၶိူဝ်းမၼ်းၶိုၼ်ႈယႂ်ႇၼၼ်ႉ ဝူၼ်ႉၼႆႉ မၼ်းတိုၼ်းတေဝူၼ်ႉပႃးတႃႇပိူၼ်ႈတႃႇသေႇ ၵူၺ်းၵႃႈ တေဢမ်ႇႁႂ်ႈမၼ်းလူႉသုမ်းတွၼ်ႈတႃႇမၼ်း။ ဢၼ်ၼၼ်ႉပဵၼ်ၵူၼ်းၸႂ်ႉပၢႆးဝူၼ်ႉၶဝ် ဝူၼ်ႉၵၼ်မႃး။ မိူၼ်ၸိူင်ႉပိူၼ်ႈလၢတ်ႈၼႆႉ မၼ်းၵျိူၵ်ႈ ယွၼ်ႉပိူဝ်ႈပိူၼ်ႈလႆႈလႃႇမၼ်း လႆႈဝႃႈသင်မၼ်း ပိူၼ်ႈၵေႃႈ မၼ်းၵေႃႈတေပၢၵ်ႇပႅတ်ႈႁႄ ၵႂႃႇတူၺ်းထႅင်ႈတၢင်းဢၼ်ၵူၺ်း။ ၵပ်းၽမႃႉလႆႈလႅဝ်ႉ ဢၼ်ၼၼ်ႉ ဢမ်ႇႁူႉဝႃႈမၼ်းပဵၼ်ၽႂ်ၼႃႇ မၼ်းတႅမ်ႈလိၵ်ႈထႆးမႃးၼႆႉ ဢၼ်ၼၼ်ႉၵေႃႈပဵၼ်ၵူၼ်းထႆးဢႃႉ ပိူၼ်ႈၵူၼ်းထႆးမၼ်းၵေႃႈ ပိူၼ်ႈဢွၵ်းဢေႃၼႆႉ ပိူၼ်ႈတေဢမ်ႇမႃးတႅမ်ႈၸိူင်ႉၼႆၼႃႇ ပိူၼ်ႈတေဢမ်ႇမႃးတႅမ်ႈလွင်ႈၸိူင်ႉၼႆ ပွင်ႇဝႃႈမၼ်းၵေႃႈ ႁူႉၵႂၢမ်းမၢႆတီႈႁဝ်းလၢတ်ႈယူႇၼႃႇ။ ပွင်ႇဝႃႈ ပေႃးဢွၵ်းဢေႃမႂ်းမီးမွၵ်ႈသုၼ်ႇတိၼ်ၼႆၵေႃႈ မႂ်းၵႂႃႇၵႆၵႆပႆလိုၵ်ႉလိုၵ်ႉၼႃႇ ၵမ်းလဵဝ်ပွၵ်ႈပႆလႆႈၵေႃႈယဝ်ႉၼႃႇ။ ပေႃးဝႃႈမႂ်းဢမ်ႇၵျိူၵ်ႈၵဝ် ဢၼ်ၼၼ်ႉပဵၼ်လွင်ႈသုၼ်ႇတူဝ်မႂ်းၵူၺ်း။ ၵူၺ်းၵႃႈ ၵူၼ်းဢၼ်ၵျိူၵ်ႈၵဝ် တေမႃးပၼ်ႁႅင်း ဢၼ်ၼၼ်ႉပဵၼ်သၽႃႇဝၼႃႇ။ ယွၼ်ႉပိူဝ်ႈၶဝ်မေႃၸႂ်ႉဢွၵ်းဢေႃၶဝ်ၸဝ်ႈႁေ ၸႅၵ်ႇၽႄၼႃႇ။ ၵူၺ်းၵႃႈ ပေႃးမႂ်းဢမ်ႇမေႃၸႂ်ႉဢွၵ်းဢေႃၸႅၵ်ႇၽႄ မႂ်းၵေႃႈထၢင်ႇဝႃႈ တေဢဝ်ၶေႃႈၵႂၢမ်းၸၼ်ႉတႅမ်ႇမႂ်းသေၶေႃႈၶေႃႈ မႃးတဵၵ်းတဵင်ႁႂ်ႈႁဝ်းၵိုတ်းလိုဝ်ႈၵႂႃႇ လွင်ႈတၢင်းၵျိူၵ်ႈသူင်ႁဝ်းၼၼ်ႉၼႆႉ မၼ်းပဵၼ်ၵႂႃႇလႆႈ။ ဢၼ်ၶဵၼ်ဝႃႈ ၶီႈမူဝ်ႉၵိူၼ်း ဢၼ်ၼၼ်ႉတႄႉ မူဝ်ႉလွင်ႈၶွင်မႂ်းၼႃႇ။ ဢၼ်ၼၼ်ႉတေပွၵ်ႈၵၼ်မႃး ပၼ်ၶၢဝ်းယၢမ်းမႂ်းသၢမ်ၵမ်းၼႃႇ။ ဢေႃႈၶႃႈ ယၢဝ်းယၢဝ်းၶႃႈၼႃႇ။ တႄႇဝႃႈ ၸိူင်ႉၼၼ် မၼ်း ၵူၼ်းႁဝ်းၼႆႉ မၼ်းလိူၵ်ႈသဵၼ်ႈတၢင်းပႆလႆႈၶႃႈၼႃႇ။ ပေႃးႁဝ်းသပ်းလႅင်းလႆႈ မၼ်းႁပ်ႉထွမ်ႇလႆႈ မၼ်းၵေႃႈတေပဵၼ်ၽွၼ်းလီတႃႇမၼ်း။ ပေႃးမၼ်းၵျိူၵ်ႈ မၼ်းၵေႃႈဢမ်ႇထွမ်ႇ။ ဢမ်ႇၸႂ်ႈဝႃႈ ပေႃးဢမ်ႇထွမ်ႇၵေႃႈ ဢမ်ႇလႆႈဢိုပ်းၶဝ်ႈ ဢမ်ႇၸႂ်ႈဝႃႈ ဢမ်ႇၸႂ်ႈၶႃႈၼႃႇ။ ၵူၼ်းႁဝ်းၶႃႈၼၼ်ႉၼႆႉ မၼ်းမီးတၢင်းလိူၵ်ႈ တၢင်းၽႂ်မၼ်းၼႃႇ။ မၼ်းၸင်ႇႁဝ်းၶႃႈ ၶႃႈဢမ်ႇၵျိူၵ်ႈပိူၼ်ႈၼႃႇ၊ ၶႃႈဢမ်ႇၵျိူၵ်ႈႁဵတ်းႁႂ်ႈၵူၼ်းၵေႃႉၼႆႉ ပေႃးမၼ်းဢမ်ႇၸႂ်ႈၽူႈၶဵၼ် ၶႃႈဢမ်ႇႁဵတ်းႁႂ်ႈၶႃႈလႆႈၸဵပ်းသႅပ်ႇ၊ ဢမ်ႇႁဵတ်းႁႂ်ႈၶႃႈလႆႈတိူဝ်ႉၸႂ်၊ ဢမ်ႇယၢမ်ႈတဵၵ်းတဵင်ၶီႇၼဵၵ်း ပေႉၵိၼ်ၼိူဝ်ၸိူဝ်ႉၶိူဝ်းႁဝ်းၵူၼ်းမိူင်းၼႆႉ ၶႃႈတိုၼ်းဢမ်ႇၵႂႃႇလႃႇမၼ်းၼႃႇ၊ ၶႃႈဢမ်ႇလႃႇ ၶႃႈတိုၼ်းဢမ်ႇလႃႇၽႂ်ၼႃႇ။ ၵူၺ်းၵႃႈ ပေႃးမၼ်းမီးလွင်ႈတုမ်ႉတိူဝ်ႉတေႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ဢၼႃႇၵၢတ်ႈၶွင်လုၵ်ႈလၢၼ်ႁဝ်းၼႆႉ ႁဝ်းတိုၼ်းလူဝ်ႇလႆႈလႃႇမၼ်းၼႃႇ။ ဢၼ်လၢတ်ႈလီၵေႃႈတေမီး ဢၼ်လႃႇၵေႃႈတေပႃး ၼၼ်ႉပဵၼ်သၽႃႇဝၶွင်ၵူၼ်းႁဝ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈၼၼ်လႄႈ ပေႃးႁဝ်းမွၵ်ႈဝႆႉၵေႃႈ ၽႂ်ၶႂ်ႈလႃႇတူၵ်းသုမ်း မၼ်းပဵၼ်မၼ်းၵၼ်ၼႃႇၼႃႇ။ ဢၼ်ႁဝ်းလႆႈလၢတ်ႈ မၼ်းၵေႃႈဢမ်ႇလႆႈငိၼ်းၼေႃႈၼႃႇ။ မၼ်းလႃႇႁဝ်း ႁဝ်းၵေႃႈဢမ်ႇလႆႈငိၼ်း မိူၼ်တင်းဝႆႈႁဝ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ဢၼ်ၼႆႉၼႃႇ မၼ်းၵေႃႈဢမ်ႇႁၼ်ႁဝ်း ၵေႃႈဢမ်ႇႁၼ်မၼ်းဢႃႈၼႃႇ။ ပွင်ႇဝႃႈ မၼ်းၵေႃႈပဵၼ် ဢၼ်ၵူၼ်းလီတႄႉ မီးတင်းၼမ်ဢႃႈၼႃႇ။ ဢၼ်ပဵၼ်ၽီၽဵတ်ႇတႄႉ လွတ်ႈၶဝ်ႈမႃးၼႆႉ မၼ်းမီးဢမ်ႇပူၼ်ႉလၢႆၵေႃႉၼႃႇ။ တႄႇဝႃႈၸိူင်ႉၼၼ် ၽိုၼ်းၼိုင်ႈဝႃးၼႆႉ ႁဝ်းထွၼ်ပႅတ်ႈၼိုင်ႈလႅမ်ႈၼႆႉ မၼ်းႁၼ်ယွမ်းသင်ၶႃႈ၊ မၼ်းႁၼ်ယွမ်းသင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉတႄႉ ႁဝ်းၶႃႈ မႃးလၢတ်ႈၼႆႉ ဢမ်ႇၸႂ်ႈဝႃႈမႃးဢူတ်ႇၵဵင်ႇၼေႃႈ၊ ဢမ်ႇၸႂ်ႈဝႃႈမႃးပဵၼ်ၵူၼ်းၵႅၵ်ႉၵူၼ်းၶႅၼ်ႇၼႆႉ မႃးလၢတ်ႈဢမ်ႇၸႂ်ႈၼႃႇ။ ၼႂ်းတႆးႁဝ်းၼႆႉ ၵူၼ်းၵႅၵ်ႉၵူၼ်းၶႅၼ်ႇၼႆႉ မီးၼမ်ယူႇၶႃႈ။ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ ၵူၼ်းႁတ်းႁၢၼ် ၵူၼ်းပိူၼ်ႈႁဵတ်းႁၢၼ် ပိူၼ်ႈႁတ်းႁၢၼ် မီးၼမ်ႉၵတ်ႉတၢင်းၶႅၼ်ႇ၊ ဢၼ်ၵႂႃႇႁဵတ်းသိုၵ်းၵေႃႈ မီးတင်းၼမ်ဢႃႈ၊ ဢၼ်ၵႂႃႇတိုၵ်းၵၼ်တၢႆၵေႃႈ မီးတင်းၼမ်၊ ဢၼ်တိုၵ်ႉတေသိုပ်ႇၵႂႃႇၵေႃႈ မီးတင်းၼမ်ဢႃႈၼႃႇ။ မၼ်းဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉၼႆႉ လူဝ်ႇႁဵတ်းသိုၵ်းပႅတ်ႈလႆႈမူတ်းဢႃႈ။ ပေႃးႁဝ်းတေမႃးလၢတ်ႈသင်ၵေႃႈ သူၼႆႉ ဢုပ်ႇလူင်ၼႃႇ ဢမ်ႇႁဵတ်းသင်လူင်။ ၵူၼ်းႁဝ်းၶႃႈၼႆႉ ဢုပ်ႇဢၼ်ဝႃႈၼႆႉ မၼ်းလူဝ်ႇမီးလွင်ႈလႄႈမီးတၢင်းၼႆႉ မၼ်းမီးတီႈၵႂႃႇတီႈမႃးၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆႉတႄႉ ၶႃႈလၢတ်ႈၵႂႃႇၼႆႉ ဢၼ်ပိူၼ်ႈဝႃႈၼၼ်ႉၶႃႈၼႆႉ ၶႃႈဢမ်ႇၸႂ်ႈဝႃႈၽိတ်းၸႂ် ၵူၺ်းၵႃႈဝႃႈ ၵၢၼ်တီႈႁဝ်းတေတွပ်ႇၼၼ်ႉၸိုင်ၼႃႇ ႁဝ်းတွပ်ႇႁႂ်ႈမၼ်းႁူႉတူဝ်ဝႃႈ ဢၼ်မႂ်းဝူၼ်ႉယူႇ ဢၼ်မႂ်းလၢတ်ႈယူႇၼၼ်ႉ မၼ်းၽိတ်းဢေႃႈ။ မႂ်းလႅၵ်ႈလၢႆႈ မႂ်းဝူၼ်ႉလႆႈ မၼ်းတေပဵၼ်ၽွၼ်းလီတႃႇမႂ်း။ ႁဝ်းၶႂ်ႈသပ်းလႅင်းပၼ်ၸိူင်ႉၼၼ်ၼႃႇ ဢမ်ႇၸႂ်ႈဝႃႈႁဝ်းၶႃႈၸႂ်လမ် ဢမ်ႇၸႂ်ႈဝႃႈၽိတ်းၸႂ်ၼႂ်းၶဝ်ၶႃႈၼေႃႈ။ ပေႃးႁဝ်းၶႃႈမီးလွင်ႈၸႂ်လမ်ၽိတ်းၸႂ် ႁဝ်းၶႃႈၵေႃႈဢမ်ႇလၢတ်ႈမႃးလႆႈတေႃႇထိုင်မိူဝ်ႈၼႆႉၶႃႈ။ ၵူၼ်းလႃႇ ၵူၼ်းသႄႉ ၵူၼ်းလႄး မၼ်းတိုၼ်းမီးဢႃႈၼႃႇ သၽႃႇဝၶူင်းၵၢင်ႁဝ်းၶႃႈၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉတႄႉ ဢၼ်ၶႃႈလၢတ်ႈလႆႈလွင်ႈဢီႇရၢၼ်းလႄႈ ဢိတ်ႇသရေးၶႃႈၼေႃႈ။ ၵူၺ်းၵႃႈမၼ်းမႃးၵဵဝ်ႇၶွင်ႈၸွမ်းသႃႇသၼႃႇဢိတ်းၼိုင်ႈ။ ပီႈၼွင်ႉၶဝ် ဢၼ်ဝႃႈသႃႇသၼႃႇၼႆႉ ႁဝ်းယႃႇပေယုမ်ႇသေလႄႈ ငူမ်းငၢႆးပူၼ်ႉႁႅင်းၼႆၶႃႈ ၶႂ်ႈဝႃႈၸိူင်ႉၼႆၵူၺ်းၼေႃႈ။ မၼ်းႁဝ်းၶႃႈမီးတူဝ်တႅၵ်ႈမၼ်းယဝ်ႉ။ တႄႇဝႃႈ တူဝ်ႁဝ်းၼႆႉ ႁဝ်းတေလႆႈႁဵတ်းႁႂ်ႈတူဝ်ႁဝ်းၶိုၼ်ႈယႂ်ႇၼႃႇ။ ၶိူဝ်းႁဝ်းၶႂ်ႈမၼ်းၶိူဝ်းႁဝ်းၶိုၼ်ႈယႂ်ႇၼႆႉ ႁဝ်းတေလႆႈႁူမ်ႈႁွမ်းၵၼ် မီးႁႅင်းၵႅတ်ႇၶႄပၼ်ၼႃႇ။ ဢၼ်ၼၼ်ႉတႄႉ မၼ်းတေၸၢင်ႈႁဵတ်းႁႂ်ႈၶိူဝ်းႁဝ်းၶိုၼ်ႈယႂ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ႁဝ်းၶႃႈ မႃးတူၺ်းၼႂ်းလွင်ႈပၢင်တိုၵ်း ဢီႇရၢၼ်းလႄႈ ဢိတ်ႇသရေးၼႆႉၼႃႇ မၼ်းပဵၼ်ပၢင်တိုၵ်းဢၼ်လီသူၼ်ၸႂ်ၼႃႇ။ မၢင်ၵေႃႉလၢတ်ႈဝႃႈ မၼ်းၵဵဝ်ႇၶွင်ႈသင်ႁဝ်း ယူႇတဵမ်တၢင်းတႃဝၼ်းဢွၵ်ႇၵၢင်ပုၼ်ႉ။ မၢင်ၵေႃႉၵေႃႈတေဝႃႈၸိူင်ႉၼႆၵေႃႈတေမီး။ ၵူၺ်းၵႃႈ မၼ်းၵဵဝ်ႇၶွင်ႈၸွမ်းႁဝ်းၵူႈၵေႃႉၼေႃႈ ႁဵတ်းႁႂ်ႈပၢင်တိုၵ်းၼႆႉၵိူတ်ႇၶိုၼ်ႈ။ ဢၼ်ပီႈၼွင်ႉၵူၼ်းဢၼ်သိုဝ်ႉၶမ်းၵေႃႈ ၶမ်းၵေႃႈၵႃႈၶၼ်သုင်မႃး။ ၵမ်းၼႆႉ ၵူၼ်းဢၼ်မီးလူတ်ႉမီးၵႃး ၼမ်ႉမၼ်းၵေႃႈၵႃႈၶၼ်ယႂ်ႇၶၼ်လူင်။ ဢၼ်ၼၼ်ႉမၼ်းၵဵဝ်ႇၶွင်ႈလွင်ႈၵၢၼ်မိူင်းၵၢၼ်သိုၵ်း ပၢင်တိုၵ်းဢၼ်ၵိူတ်ႇၶိုၼ်ႈ။ ယွၼ်ႉပိူဝ်ႈမိူင်းၸိူဝ်းၼႆႉ ၶဝ်တိုၵ်းၵၼ်ယူႇၼႆႉ မၼ်းပဵၼ်ၵူၼ်းမီးပိင်ႇၺႃႇ မၼ်းပဵၼ်မိူင်းတီႈမီးပိင်ႇၺႃႇ မၼ်းပဵၼ်မိူင်းတီႈမီးၶူဝ်းၶွင်ၼႃႇ မိူၼ်ၸိူင်ႉၼင်ႇ ၵႅတ်ႉ ၼမ်ႉမၼ်း ထွင်းၶမ်း ၸိူဝ်းၼႆႉ မၼ်းပဵၼ်ဢၼ်မီးၵႃႈမီးၶၼ် ၸင်ႇဝႃႈမၼ်းတုမ်ႉတိူဝ်ႉတေႃႇၵူၼ်းၵူႈၵေႃႉၼႃႇ တုမ်ႉတိူဝ်ႉတေႃႇၵူၼ်းၵူႈမိူင်းၼႆႉ။ ႁဝ်းၶႃႈဢဝ်မႃးလၢတ်ႈၸွမ်းၵူၺ်းၼႃႇ ဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈမိူင်းႁဝ်းလူး ဢမ်ႇၸွင်ႇလၢတ်ႈၸွမ်းၼႆၵေႃႈ ဢမ်ႇၸႂ်ႈၼေႃႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ပၢင်တိုၵ်းလွင်ႈဢိတ်ႇသရေးလႄႈ ဢီႇရၢၼ်းၼၼ်ႉ တေလႆႈသိုပ်ႇတူၺ်းၵႂႃႇၼေႃႈ။ ပေႃးဢဝ်ဢီႇရၢၼ်းဝႃႈတႄႉ မၼ်းလၢတ်ႈဝႃႈ တေတိုၵ်းဢိတ်ႇသရေးၼႆႉ ၵၢင်ၶမ်ႈတေႃႇပေႃးထိုင်မိူင်းလႅင်းၼႆႉ တေဢမ်ႇပၼ်ႁႂ်ႈမၼ်းၵိုတ်း။ ၵူၺ်းၵႃႈ ဢိတ်ႇသရေးၵေႃႈသမ်ႉဝႃႈ ပေႃးဝႃႈပၢင်တိုၵ်းဢၼ်ၼႆႉ တိုၵ်ႉတေသိုပ်ႇပဵၼ်ၵႂႃႇ သူတိုၵ်ႉတေသိုပ်ႇယိုဝ်းႁဝ်း တီႈၼႂ်းမိူင်းဢီႇရၢၼ်းၼၼ်ႉ တေဢမ်ႇလိူဝ်သင် ၽူႈၼမ်းဢီႇရၢၼ်းၵေႃႈ တေလႆႈလူႉသုမ်း။ ယဝ်ႉၵေႃႈ ၵမ်းၼႆႉ လွၵ်းလၢႆးၵၢၼ်တေႃႇသူႈၶွင်ဢိတ်ႇသရေးၶဝ်ၼႆႉၼႃႇ လွၵ်းလၢႆးၵၢၼ်တေႃႇသူႈၶွင်ဢိတ်ႇသရေးၶဝ်ၼႆႉ ၶဝ်ၸၢင်ႈႁဵတ်းၸိူင်ႉႁိုဝ်ၼႆ တၢင်းၼိုင်ႈၼႆႉ တိုၵ်းတဵမ်တီႈ ထႅင်ႈတၢင်းၼိုင်ႈၼႆႉ ႁူၺ်းသူၼ်းတုမ်ၵူၼ်းမိူင်းၼႂ်းပိုၼ်ႉတီႈ လုၵ်ႉၶိုၼ်ႈတေႃႇသူႈၽူႈၼမ်းၶဝ်ၼႃႇ။ ၸၢမ်းသေဝႃႈ ၼႆၶႃႈ ယုၵ်ႉၼႆႉ တူဝ်တႅၵ်ႈမၼ်း သင်သေဝႃႈ မိူင်းႁဝ်းၶႃႈလူး မီးမိူင်းလူင်မိူင်းၼိုင်ႈ မီးမိူင်းဢၼ်မီးၼမ်ႉၵတ်ႉတၢင်းၶႅၼ်ႇမိူင်းၼိုင်ႈ မႃးၸွႆႈထႅမ်ၵူၼ်းလုၵ်ႉၽိုၼ်ႉ တေႃႇသူႈတေႃႇလူင်ပွင်ၸိုင်ႈၼႆႉ ၸွင်ႇႁဝ်းတေယူႇၽၢႆႇမိူင်းဢၼ်မႃးၸွႆႈႁဝ်းၶႃႈၼႆႉ။ ၼႂ်းမိူဝ်ႈတွၼ်ႈသင်မၼ်းယူႇမႃး ပီယၢဝ်းၶၢဝ်းႁိုင်ၵေႃႈ ဢမ်ႇပူၵ်းပွင်ဝၢၼ်ႈမိူင်း မႃးပေႉၵိၼ်ၵူၼ်းမိူင်းႁဝ်း တဵၵ်းတဵင်ၵူၼ်းမိူင်းႁဝ်း ထိုင်ၶၢဝ်းယၢမ်းၼႆႉယဝ်ႉ မီးမိူင်းသေမိူင်းၼိုင်ႈမႃးၸွႆႈႁဝ်းၼႆႉ ၸွင်ႇႁဝ်းတေယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယဝ်ႉမႃး တွၼ်ႈသင်ဢႃႈ မိူဝ်ႈပိူၼ်ႈပႆႇမႃးၸွႆႈႁဝ်း မိူဝ်ႈပိူၼ်ႈပႆႇမႃးယိုဝ်းလူင်ပွင်ၸိုင်ႈၵေႃႈ ၶဝ်လူင်ပွင်ၸိုင်ႈၵေႃႈ ပေႉၵိၼ်ႁဝ်း ဢမ်ႇတွၼ်ႈပူၵ်းပွင်ႁဝ်း။ ၸင်ႇဝႃႈ ၶဝ်ၵေႃႈၶိုၼ်းဢဝ်ၶၢဝ်းယၢမ်းၼၼ်ႉ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ၶဝ်ဝႃႈႁိုဝ်လႃႇၼႆ ၽူႈၼမ်းသူၼႆႉ သူတူၺ်းလႄႈၼႆဝႃႈ ပၢၼ်သိုပ်ႇပၢၼ်မႃးၼႆႉ လၢႆပၢၵ်ႇပီယဝ်ႉၼႆႉ ဢဝ်ၽူႈၼမ်းသႃႇသၼႃႇၼႆႉ မႃးပဵၼ်ၽူႈၼမ်းဝၢၼ်ႈမိူင်းသူ ႁဵတ်းႁႂ်ႈမိူင်းသူၵွတ်ႇၽၢၼ် ႁဵတ်းႁႂ်ႈၵူၼ်းသူၼႆႉ ႁဵတ်းႁႂ်ႈမိူင်းသူၼႆႉၵွတ်ႇၽၢၼ် ႁဵတ်းႁႂ်ႈၵူၼ်းသူၼႆႉတုၵ်ႉၶ။ ထိုင်ၶၢဝ်းယၢမ်းတီႈၵူၼ်းၼႂ်းမိူင်းဢီႇရၢၼ်း လူဝ်ႇလႆႈလုၵ်ႉၶိုၼ်ႈၵူၼ်ႇပင်းပႅတ်ႈ လွၵ်းလၢႆးဢုပ်ႉပိူင်ႇ ၽူႈၼမ်းၶွင်ဢီႇရၢၼ်းယဝ်ႉ။ ဢၼ်ၼႆႉ ၼေႇတၼ်ႇယႃႇႁူႇၶႃႈၼႆႉၼႃႇ လၢတ်ႈဝႃႈႁိုဝ်လႃႇၼႆႉ မိူင်းဢီႇရၢၼ်းၼႆႉ မၼ်းတေလႆႈပဵၼ်မိူင်းဢၼ်ၶိုၼ်ႈယႂ်ႇလိူဝ်ၼႆႉ တေလႆႈပဵၼ်မိူင်းဢၼ်ၵတ်းယဵၼ်လိူဝ်ၼႆႉ ၵူၼ်းမိူင်းဢီႇရၢၼ်းၼႆႉ တေမီးတၢင်းလိူၵ်ႈၼမ်လိူဝ်ၼႆႉ လိူဝ်သေဝႃႈ ယူႇၽၢႆႇတႂ်ႈၽူႈၼမ်းသႃႇသၼႃႇမႃးပၢၼ်သိုပ်ႇပၢၼ်။ ဢၼ်ၼႆႉ လွၵ်းလၢႆးၵၢၼ်တေႃႇသူႈၶွင်ၸၢဝ်းယိဝ်းၶဝ်ၶႃႈၼႃႇ။ ၵမ်းၼႆႉ ၼႂ်းမိူင်းဢီႇရၢၼ်းၼႆႉ ၶဝ်တေႃႇသူႈၵၼ်မႃးႁိုင်ယဝ်ႉ ၵူၺ်းၵႃႈဝႃႈ မၼ်းပေႉလႆႈၽၢႆႇၽူႈၼမ်းသႃႇသၼႃႇၼႃႇ။ ၽူႈၼမ်းသႃႇသၼႃႇၼႆႉ ၼိုင်ႈ ဢဝ်တၢင်းၽိတ်း ၵူၼ်းၵေႃႉၼႆႉ ပူၼ်ႉပႅၼ်ၽၵ်းပိူင် ၵူၼ်းၵေႃႉၼႆႉ လုၵ်ႉၽိုၼ်ႉလူင်ပွင်ၸိုင်ႈ ဢဝ်တၢင်းၽိတ်းၼႆႉသႂ်ႇတႄႉ လုၵ်ႉၶိုၼ်ႈမႃးၼႄၵၢင်ၸႂ်ၵေႃႈ တူၵ်းၶွၵ်ႈ၊ လုၵ်ႉၶိုၼ်ႈမႃးယိပ်းၵွင်ႈၵၢင်ႇၵေႃႈဢမ်ႇလႆႈ။ ၵူၺ်းၵႃႈ ၶႂ်ႈမၢင်ပႅတ်ႈတဵမ်တီႈ ၶႂ်ႈၵူၼ်ႇပင်းပႅတ်ႈတဵမ်တီႈဢႃႉ ၵူၺ်းၵႃႈ ၸႂ်ႉလွၵ်းလၢႆးငမ်းယဵၼ်ၼႆႉ တေႃႇသူႈမႃးၼႆႉ ၶၢဝ်းတၢင်းလၢႆသိပ်းပီ ဢမ်ႇလႅၵ်ႈလၢႆႈလႆႈၶႃႈ။ ဢဝ်ၽူႈၼမ်းသႃႇသၼႃႇၼႆႉ ၶိုၼ်ႈမႃးဢုပ်ႉပိူင်ႇၽွင်းငမ်းမိူင်းလႄႈ လုၵ်ႉဢဝ်ပဵၼ်မိူင်းဢူၺ်းလီ မိူင်းဢၼ်ယၢမ်ႈၶိုၼ်ႈယႂ်ႇ ယွမ်းၵႂႃႇႁဵတ်းၵေႃႉမိူင်းဢၼ်ၵွတ်ႇၽၢၼ် ဢၼ်ၸႂ်ႉပိူင်သိုၵ်းဢုပ်ႉပိူင်ႇမိူင်းၼႆႉ ဢဝ်ဝႃႈႁဵတ်းၼႆလႄႈ ၵူၼ်းမိူင်းဢီႇရၢၼ်းၼႆႉ ဢမ်ႇပေႃးၸႂ်ၼမ်တႄႉတႄႉၶႃႈ။ တႃႇတေ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ တႃႇတေပေႉဢီႇရၢၼ်းၼႆႉ မၼ်းမီးယူႇသွင်တၢင်း။ ၼိုင်ႈၼႆႉ ၽဵဝ်ႈပႅတ်ႈ ၵူၼ်ႇပင်းပႅတ်ႈၽူႈၼမ်းဢီႇရၢၼ်း ယဝ်ႉၵေႃႈ ႁႂ်ႈၵူၼ်းၼႂ်းမိူင်းဢီႇရၢၼ်းၼၼ်ႉ ၶိုၼ်းလိူၵ်ႈတင်ႈမႂ်ႇ။ ပေႃးဝႃႈၶဝ်လိူၵ်ႈတင်ႈ ၶဝ်ပေႉမႃးၼႆ ပဵၼ်ၽူႈၼမ်းဢၼ်မီးပၢႆးဝူၼ်ႉဢၼ်ၵႂၢင်ႈၵႆလႄႈ ဢမ်ႇဢဝ်သႃႇသၼႃႇၼႆႉပဵၼ်တီႈတင်ႈ၊ ဢဝ်ၵူၼ်းမိူင်း ဢဝ်ၽႅၼ်ႇလိၼ်ၼႆႉပဵၼ်တီႈတင်ႈ၊ ႁႂ်ႈၵူၼ်းမိူင်းၵူႈၵေႃႉၼႂ်းမိူင်းၼၼ်ႉ ယူႇလီၵတ်းယဵၼ်၊ ႁႂ်ႈဝၢၼ်ႈမိူင်းလုၵ်ႈၼၼ်ႉ ယႃႇမီးၽေးၶဵၼ်၊ လိူၵ်ႈႁဵတ်းၵေႃႉမိူင်းဢၼ်မီးလွင်ႈထၢင်ႇႁၢင်ႈလွတ်ႈလႅဝ်း လူၺ်ႈဢမ်ႇၸႂ်ႉဢဝ်သိုၵ်းဢုပ်ႉပိူင်ႇၽွင်းငမ်းမိူင်း။ ၸင်ႇဝႃႈ မိူင်းဢီႇရၢၼ်းၼၼ်ႉ တေပဵၼ်မိူင်းသထေး တေၶိုၼ်ႈယႂ်ႇမႂ်ႇသုင်လိူဝ် သႃႇဢူႇတီႇဢႃႇရေႇပီႇယႃႇထႅင်ႈၵွၼ်ႇၼႃႇ။ ၼႆႉပဵၼ်လွၵ်းလၢႆးၵၢၼ်တေႃႇသူႈၶွင် ၼေႇတၼ်ႇယႃႇႁူႇၶႃႈ ဢိတ်ႇသရေးၶဝ်ၶႃႈ။ ၶဝ်ဝႃႈၼၼ်ၼႆႉ ဢိတ်ႇသရေးၼႆႉ မီးၵူႈမဵဝ်းၶႃႈၼႃႇ၊ ထွင်းၶမ်းၵေႃႈမီးၼႃႇ၊ ၵႅတ်ႉဝႃႈ ၼမ်ႉမၼ်းဝႃႈ ၶဝ်မီးၵူႈမဵဝ်းၶႃႈ။ ၶိူင်ႈလၢၵ်ႈၼၢၵ်ႈၶဝ်ၵေႃႈ ဢမ်ႇယွမ်းပိူၼ်ႈၼႃႇ။ ပေႃးဝႃႈၶဝ်ပႅတ်ႈလႆႈၽူႈၼမ်းၶဝ်ၵေႃႈၼႆ ၵူၼ်ႇပင်းလႆႈၽူႈၼမ်းၶဝ်ၵေႃႈၼႆ မိူင်းၶဝ်ၼၼ်ႉ တေပဵၼ်မိူင်းၶိုၼ်ႈယႂ်ႇၼႃႇ။ ႁဵတ်းၵေႃႉဢိတ်ႇသရေး ႁဵတ်းၵေႃႉသႃႇဢူႇ ႁဵတ်းၵေႃႉဢမေႇရိၵၢၼ်ႇ ႁဵတ်းၵေႃႉဢင်းၵိတ်ႉ ယိူဝ်းရမၼ်းၼႆႉ မိူင်းၶဝ်ၼၼ်ႉ ပဵၼ်မိူင်းၶိုၼ်ႈယႂ်ႇၵမ်းလဵဝ်ၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိတ်ႇသရေးၼႆႉ တေဢဝ်လွၵ်းလၢႆးၼႆႉ တေႃႇသူႈ တင်းသွင်တၢင်းဢႃႉၼေႃႈ။ တၢင်းၼိုင်ႈၼႆႉ ပေႃးဝႃႈၵူၼ်းမိူင်းမၼ်းယုမ်ႇၸၢဝ်းယိဝ်းၼႃႇ ယုမ်ႇဢိတ်ႇသရေး ၵူၼ်းမိူင်းၵေႃႈ တေလုၵ်ႉဢွၼ်ၵၼ် ၸုၵ်းယူႇၽၢႆႇဢိတ်ႇသရေးသေလႄႈ ၵူၼ်ႇပင်းဝႆႉလူင်ပွင်ၸိုင်ႈၶဝ်။ မိူၼ်ၸိူင်ႉၶဝ်ယူႇတီႈမိူင်းၶဝ်ဢႃႉ ပိူၼ်ႈမႃးၸွႆႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းဝႃႈ ဢမေႇရိၵၢၼ်ႇၶဝ်မႃးဝႃႈၼႆ ႁဝ်းႁူႉဝႃႈ မိူင်းႁဝ်းၼႆႉ မၼ်းတေယွၵ်းယွႆးၵွႆၼမ် ႁဝ်းႁူႉ။ ၵူၺ်းၵႃႈ ဢၼ်ၵွႆၼၼ်ႉ မၼ်းလီသေ မၼ်းၵွႆၵႂႃႇၵမ်းဢိတ်းၵမ်းဢွတ်းလႄႈ ၵူၼ်းႁဝ်းၼႆႉ ဢမ်ႇလုၵ်ႉလႆႈ။ ပေႃးမၼ်းၵွႆၵႂႃႇၵမ်းၼႆ မၼ်းၶိုၼ်းတေတင်ႈမႂ်ႇ။ မၼ်းၵွႆၼႆႉ ၵွႆၽူႈၼမ်းႁဝ်း ၵွႆဝၢၼ်ႈမိူင်းႁဝ်း။ ၵူၺ်းၵႃႈ ႁဝ်းတေလႆႈၽူႈၼမ်းမႂ်ႇ တေလႆႈဝၢၼ်ႈမိူင်းမႂ်ႇ တေလႆႈၵတ်းယဵၼ်။ မၼ်းၵေႃႈ ၵႃႈတေလႆႈလိူၵ်ႈသဵၼ်ႈတၢင်း ဢၼ်တေလႆႈဢၼႃႇၵၢတ်ႈၼၼ်ႉ မၼ်းတေၶိုၼ်ႈယႂ်ႇၼႃႇ။ ၵေႃႈတွင်ႈလႆႈလိူၵ်ႈသဵၼ်ႈတၢင်းၼၼ်ႉၶႃႈ။ မိူၼ်ၸိူင်ႉမိူင်းႁဝ်းၶႃႈၼႆႉ မၼ်း ႁဝ်းႁွင်ႉပိူၼ်ႈၼႃႇ မိူင်းႁူမ်ႈတုမ်တူဝ်ၼႆႉ ၸုမ်း NUG ၸုမ်း PDF ၶဝ်ၼႆႉ ႁွင်ႉႁႂ်ႈပိူၼ်ႈမႃးသႅၵ်ႇသႅင်း ဢဝ်ၵၢၼ်သိုၵ်းၶဝ်ႈမႃးသႅၵ်ႇသႅင်းမိူင်းႁဝ်း။ ပႆႇမီးၽႂ်ႁတ်းမႃးၶႃႈၼႃႇ ပႆႇမီးၵူၼ်းႁတ်းႁၢၼ်မႃးၸွႆႈႁဝ်းလႆႈ။ တိုၵ်ႉပၼ်ၶႄႇတႃႇၽီ မီးၵိၼ်ၶူဝ်းၶွင်မိူင်းႁဝ်းၵူႈဝၼ်းၼႆၶႃႈ။ မိူင်းႁဝ်းၼႆႉ မၼ်းတိုၵ်ႉယၢပ်ႇၸိူင်ႉၼႆၶႃႈ။ ဝႃႈမိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ၶဝ်ဝႃႈၼႆ ၵူၼ်းဢီႇရၢၼ်းၶဝ် မၢင်သုၼ်ႇၼႆႉ ၶဝ်လၢတ်ႈဝႃႈ ပေႃးႁဝ်းမီး ပေႃးႁဝ်းမီးၵူၼ်းတၢင်ႇမိူင်းမႃးၸွႆႈၼႆ ႁဝ်းဢမ်ႇပေႉလႆႈ။ မိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းယဝ်ႉ တႃႇႁဝ်းတေၵူၼ်ႇပင်းပႅတ်ႈလူင်ပွင်ၸိုင်ႈ ဢၼ်ပဵၼ်မိူဝ်ႈလဵဝ်ၼႆႉၼႃႇ ဢီႇရၢၼ်းၶဝ်ၼႆႉ ၶဝ်ပဵၼ်ၵႂႃႇသွင်ၵိူင်းၸိူင်ႉၼႆၶႃႈၼႃႇ ပဵၼ်ၵႂႃႇသွင်ၵိူင်း။ ၵိူင်းၼိုင်ႈၼႆႉ လူင်ပွင်ၸိုင်ႈၼႆႉ ဢွၵ်ႇမႃးဢွၼ်ႇဝၼ်းၼႃႇ လူင်ပွင်ၸိုင်ႈၼႆႉ မၼ်းဝႃႈႁိုဝ်လႃႇၼႆ လူင်ပွင်ၸိုင်ႈၼႆႉ မႃးဝႃႈႁိုဝ်လႃႇၼႆ လူင်ပွင်ၸိုင်ႈ တေလၢတ်ႈဝႃႈ မိူဝ်ႈပူၼ်ႉမႃးၼၼ်ႉ ႁဝ်းၽိတ်းၵၼ်ၼႆဝႃႈ၊ မိူဝ်ႈပူၼ်ႉမႃးၼၼ်ႉ ႁဝ်းတႅၵ်ႇငၢၵ်ႈၵၼ် ႁဝ်းႁိမ်ၵၼ်။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ပိူၼ်ႈတေမႃးႁိမ်မိူင်းႁဝ်းယဝ်ႉ၊ ႁဝ်းလူဝ်ႇၽွမ်ႉၵၼ်ၼႆၶႃႈ ၶဝ်ဝႃႈၼႃႇ။ ယႃႇႁဝ်းဝႆႉလွင်ႈၸဵပ်းၵႅၼ်ႇၼိူဝ်ၵၼ်ၵွၼ်ႇ၊ ႁဝ်းဝႆႉလွင်ႈဢၼ်ၽိတ်းၸႂ်ၼိူဝ်ၵၼ်မႃးၸိူဝ်းၼၼ်ႉၵွၼ်ႇ၊ ၶိုၼ်းမႃးႁူမ်ႈၽွမ်ႉၵၼ်ၼႃႇ တေၵႅတ်ႇၶႄၽႅၼ်ႇလိၼ်မိူင်းဢီႇရၢၼ်းႁဝ်းၼႆ။ ၽူႈၼမ်းၼႆႉၵေႃႈ ၽူႈၼမ်းဢီႇရၢၼ်းၼႆႉ ဢွၵ်ႇမႃးသူၼ်းတုမ်ၵူၼ်းမိူင်းၶွင်ၶဝ်။ ၵူၺ်းၵႃႈ ၵူၼ်းမိူင်းၶွင်ဢီႇရၢၼ်းၼႆႉ မၢင်သုၼ်ႇႁဝ်းဝႃႈ တေႃႇႁႂ်ႈႁဝ်း ႁူမ်ႈမိုဝ်းလူင်ပွင်ၸိုင်ႈသေ ၶိုၼ်းသိုပ်ႇမီးဢႃႇၼႃႇၵႂႃႇၵေႃႈ ႁဝ်းၵေႃႈတူၵ်းယူႇၽၢႆႇတႂ်ႈၽူႈၼမ်းသႃႇသၼႃႇၵေႃႉၼႆႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် မၼ်းထိုင်ၶၢဝ်းယၢမ်းတေလႆႈယႃႉပႅတ်ႈပိူင်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းသေလႄႈ လွၵ်းလၢႆးၵၢၼ်ယူႇၵိၼ်ၵူၼ်းမိူင်းႁဝ်း ဢမ်ႇဝႃႈယိင်းဝႃႈၸၢႆး တေလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းလူဝ်ႇလုၵ်ႉၶိုၼ်ႈ ၸုၵ်းယူႇၽၢႆႇဢိတ်ႇသရေးၼႆႉ။ ဢၼ်ၼၼ်ႉမၼ်းၵိူတ်ႇၶိုၼ်ႈၼေႃႈ ၼႂ်းမိူင်းဢီႇရၢၼ်း။ တႄႇဝႃႈတီႈၼႆႈၼႆႉၼႆႉ ဢိတ်ႇသရေးၼႆႉ မၼ်းတိုၵ်းလၢႆတၢင်းၶႃႈ။ တၢင်းၼိုင်ႈၼႆႉ ဢဝ်ဢမေႇရိၵၢၼ်ႇၼႆႉမႃးမိပ်ႇၼႃႇ မႃးမိပ်ႇဢီႇရၢၼ်း။ တၢင်းၼိုင်ႈၼႆႉ သူၼ်းတုမ်ၵူၼ်းမိူင်း ႁႂ်ႈၵူၼ်းမိူင်းလုၵ်ႉၽိုၼ်ႉပႅတ်ႈလူင်ပွင်ၸိုင်ႈၶဝ်ၼႃႇ။ ထႅင်ႈတၢင်းၼိုင်ႈၼႆႉ ဢဝ်ၶိူင်ႈလၢၵ်ႈၼၢၵ်ႈ ၵိုတ်းၸၼ်ႉၵိုတ်းၵၢပ်ႈၼႆႉ မၢင်လႆႈတိၵ်း။ ယၢင်ႇဝႃႈ မၼ်းမၢင် မၼ်းတေႃႇသူႈယူႇသၢမ်ၼႅဝ်းတၢင်းၶႃႈၼႃႇ။ ဢိတ်ႇသရေးၼႆႉ မိူင်းလဵၵ်ႉလဵၵ်ႉ ၵူၺ်းၵႃႈ ဢွၵ်းဢေႃမၼ်းယႂ်ႇၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈတေလႆႈမႃးတႅၵ်ႈၼိူင်းၼႄၵၼ်ၼၼ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ပေႃးပဵၼ်မိူင်းႁဝ်းလူး သင်ဝႃႈမီးမိူင်းလႂ်မိူင်းၼိုင်ႈ ၵဝ်းလီတႂ်ႈၵေႃႈလီ ၵျႃႇပၢၼ်ႇၵေႃႈလီ တေမႃးၸုၵ်းယူႇၽၢႆႇႁဝ်း ၽၢႆႇလုၵ်ႉၽိုၼ်ႉၼႆႉ မၢင်ပႅတ်ႈလူင်ပွင်ၸိုင်ႈဝႃႈၼႆ ၸွင်ႇႁဝ်းတေၸုၵ်းယူႇၽၢႆႇလူင်ပွင်ၸိုင်ႈၶႃႈၼႆႉ။ ႁဝ်းဢမ်ႇၸုၵ်းၶႃႈ။ တေႃႇႁဝ်းၸုၵ်းလူင်ပွင်ၸိုင်ႈ မိူင်းႁဝ်းယွၵ်ႇယွႆႈယူႇလီဢႃႈ ႁဝ်းၵေႃႈယူႇၽၢႆႇတႂ်ႈမၼ်းယူႇလီဢႃႈ။ ၼႃႇ။ ပေႃးၸုၵ်းယူႇၽၢႆႇၵေႃႉၽၢႆႇတေၶဝ်ႈမႃးၸွႆႈႁဝ်း တေႃႇႁႂ်ႈမၼ်းမႃးဢဝ်ၶူဝ်းၶွင်ၽႅၼ်ႇလိၼ်ၼၼ်ႉၵေႃႈယဝ်ႉ ႁဵတ်းႁိုဝ်ၵေႃႈ မၼ်းတိုၼ်းတေလီလိူဝ်သေ ၽူႈၼမ်းႁဝ်း ယိပ်းႁဝ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ဢႃႈ ၼႃႇ။ မိူၼ်ၸိူင်ႉၼင်ႇ ၵျႃႇပၢၼ်ႇမႃး ႁိုဝ်ၵေႃႈ မၼ်းၵေႃႈတေမႃးလၢႆၶဝ်လႃႈ မၼ်းၵေႃႈတေမႃးဢဝ်ဢႃႈ။ ၵူၺ်းၵႃႈ ဢဝ်ၵေႃႈ မၼ်းဢမ်ႇလိူဝ်သေသိုၵ်းမၢၼ်ႈ ယၢင်ႇပေႉၵိၼ်ႁဝ်းဢႃႈ။ ႁဝ်းၵေႃႈ ၵႃႈတေလႆႈၸုၵ်းယူႇၽၢႆႇတၢင်ႇမိူင်း မိူင်းထီႉသၢမ် တီႈတေမႃးၸွႆႈႁဝ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းဝႃႈယူႇၽၢႆႇၶႄႇ တီႈတႃၽီဢႃႈ ၼႃႇ။ ၶႄႇတႃၽီ ထၢမ်ဝႃႈ ၶဝ်မႃးၸွႆႈသင်ႁဝ်းၵူႈဝၼ်းၼႃႇ၊ ၶဝ်မႃးၸွႆႈ မိၼ်းဢွင်ႇလႅင်ႇ မီးႁႅင်းႁႂ်ႈထုပ်ႉႁဝ်း၊ ပေႃးမိၼ်းဢွင်ႇလႅင်ႇထွမ်ႇ မၼ်းၵေႃႈမႃးပၼ်ႁႅင်းၸၢဝ်းၶိူဝ်း မၢင်မိၼ်းဢွင်ႇလႅင်ႇ။ ဢၼ်ၼႆႉ လွၵ်းလၢႆးၶႄႇတႃၽီၶဝ် ဢဝ်ၶူဝ်းၶွင်မိူင်းႁဝ်းၼႃႇ၊ ဢၼ်ၼႆႉ ၶဝ်ႁဵတ်းတေႃႇႁဝ်းၶႃႈ ၼႃႇ။ ပေႃးဢမ်ႇႁူႉလႆႈဝႃႈ ၶႄႇလီၼႃႇ မိူင်းၶႄႇလီၼႃႇ၊ ပေႃးဢမ်ႇမီးမိူင်းၶႄႇဢိုပ်းၶဝ်ႈၼႃႇ ဢမ်ႇၸႂ်ႈၶႃႈၼႆ ၵူၼ်းမိူင်းႁဝ်းဝႃႈၼၼ် ၶဝ်လုၵ်ႉမူတ်းလႄႈ ၼႃႇ။ ႁိုဝ် လဵဝ်ဢမ်ႇဢိုပ်းၶႃႈလႃႇ သေ ဢမ်ႇၸၢင်ႈၵႂႃႇတၢင်းလႂ် ၼႃႇ၊ ၵႂႃႇတၢင်းလႂ်ၵေႃႈ ပိူၼ်ႈပိၵ်ႉပၢႆးမၢၵ်ႈမီးပႅတ်ႈႁဝ်းၶႃႈလူး ၼႃႇ။ တၢင်းဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႃႇ။ ၵမ်းၼႆႉ ႁဝ်းလွင်ႈပၢင်တိုၵ်း ဢီႇရၢၼ်းလႄႈ ဢိတ်ႇသရေးၼၼ်ႉတႄႉ မၼ်းပႆႇယဝ်ႉလူင်းလႆႈၼေႃႈ။ ႁဝ်းၶႃႈတေလႆႈသိုပ်ႇတူၺ်းထႅင်ႈ ပၢင်တိုၵ်းၶၢဝ်းတၢင်း 4-5 ဝၼ်းမႃး မိူဝ်ႈၼႆႉၼႆႉ လႆႈဝႃႈမီးလွင်ႈလူႉသုမ်း တင်းသွင်ၽၢႆႇၶႃႈၼေႃႈ၊ လူႉယႂ်ႇသုမ်းလူင်မိူၼ်ၵၼ်ၶႃႈ။ ၵမ်းၼႆႉ ႁဝ်းၶႃႈတေမႃးလၢတ်ႈလွင်ႈၵၢၼ်မိူင်း မိူင်းႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။